မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးလွင်ႈလီႁူႉလႄႈလီၾၢင်ႉ ၵဵဝ်ႇၵပ်းပႃးလွင်ႈၵၢၼ်ၸႂ်ႉတိုဝ်းသိုဝ်ႇတူင်ႇၵူၼ်း မႃးပွင်ႇလႅင်းပၼ်ၾၢင်ႉၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇပလိၵ်ႈမိူင်းထႆး လႆႈဢွၵ်ႇမႃးပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ သင်ဝႃႈမီးလွင်ႈတႅမ်ႈတၢင်ႇ လႃႇဝႃႈ လူမဝ် ၵၢဝ်ႇၼႄ သႄႉသွမ်း လၢတ်ႈၶိတ်ႈလၢတ်ႈပၢႆႇ ထိုင်တီႈၵူၼ်းၵေႃႉၼၼ်ႉ လႆႈတၢင်းဢၢႆ လႆႈတၢင်းပိူၼ်ႈပွင်ႇၸႂ်ၶဝ်ႈၸႂ်ၽိတ်း လႆႈတၢင်းပိူၼ်ႈၸင်း တိူဝ်ႉၶိူၵ်ႈသရေႇၼႃႈတႃၸိုဝ်ႈသဵင် ပေႃးဝႃႈၼႆၸိုင် ၸၢင်ႈၺႃးတၢမ်ႇၶွၵ်ႈသုင်ထိုင် 5 ပီ မၢပ်ႇမႂ်ငိုၼ်းထိုင် 200,000 ဝၢတ်ႇၼႆယဝ်ႉၶႃႈ။ သင်ဝႃႈသူၸဝ်ႈထုၵ်ႇၺႃးပိူၼ်ႈလႃႇဝႃႈလူမဝ် ၸိူင်ႉၼင်ႇဢၼ်ဝႃႈမႃးၼၼ်ႉ ပေႃးဝႃႈၼႆၸိုင် ၶေႃႈထီႉၼိုင်ႈ ယႃႇပေၵႂႃႇလႃႇဝႃႈတွပ်ႇထဵင်သင်ၶိုၼ်းတင်းၶဝ်။ ၶေႃႈထီႉသွင် ၵဵပ်းႁွမ်ဝႆႉ သၢၵ်ႈသေႇလၵ်းထၢၼ်ၵူႈမဵဝ်းမဵဝ်း။ ၶေႃႈထီႉသၢမ် တိူင်ႇလၢတ်ႈတီႈႁူင်းပလိၵ်ႈၵမ်းသိုဝ်ႈၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CM 108 ဢွၵ်ႇဝႆႉၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈယႂ်ႇတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ ငိုၼ်းတွင်းၵေႃႈႁႃယၢပ်ႇ မၢင်ၸိူဝ်းတေဝူၼ်ႉဝႃႈ ႁဝ်းတႅမ်ႈတၢင်ႇလႃႇဝႃႈ ပီႈၼွင်ႉတႆးတႄႉၵေႃႈ ဢမ်ႇပဵၼ်သင်ယဝ်ႉၼႆ ယႃႇပေဝူၼ်ႉၸိူင်ႉၼၼ်ၶႃႈ။ ပီႈၼွင်ႉႁႅင်းၵၢၼ်တီႈဢၼ်မီးဝတ်းဝႂ်တဵမ်ထူၼ်ႈၵေႃႈ ၸၢင်ႈဢဝ်သၢၵ်ႈသေႇလၵ်းထၢၼ်မၼ်းသေၵေႃႈ ၸွႆႈတြႃးဢဝ်တၢင်းၽိတ်းလႆႈယူႇၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။